မႂ်ႇသုင်ၶႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇၼႆႉၵေႃႈ ပဵၼ်လဵၼ်ၶူဝ်းသွင်ႇၶွင်လီ ႁၢင်ႈၶူးဝႃးပေႃႈသီၼမ်းႁဝ်းၶႃႈ။ လဵၼ်လုၼ်ႈၼႆႉ ပဵၼ်လဵၼ်ၼိူဝ်ႉငိုၼ်းၶႃႈ၊ လူင်းယႃသီသွမ်ႇၶႃႈၼေႃႈ၊ ထႆးႁွင်ႉသီၾႃႉၼႆၶႃႈၼေႃႈ၊ သင်ႇၵႃႇၼမ်ႉသီလိူင် မၢၵ်ႇၸွၵ်းၶႃႈ။ ပဵၼ်ၼိူဝ်ႉငိုၼ်း ႁဵတ်းဢွၵ်ႇတီႈဝတ်ႉသီဢူးမူင်းၶမ်း ၸင်ႇဝတ်ႉၽယဝ်းၶႃႈ။ ၶူးဝႃးပေႃႈသီၼမ်းႁဝ်းၶႃႈ လႆႈဢၼုၺၢတ်ႈႁဵတ်းသၢင်ႈ ၽိူဝ်ႇၵမ်ႉၸွႆႈထႅမ် ၼႂ်းမူႇၼိထိလူင်ပူႇသီမုၼ်းၶႃႈၼေႃႈ။ ႁွင်ႉဝႃႈ လုၼ်ႈသူမ်ၶႂၢမ်းပထၼႃႇ ဢမ်ႇၼၼ် ႁွင်ႉဝႃႈ လုၼ်ႈသူးတွင်းတဵမ်ထူၼ်ႈၼႆၶႃႈၼေႃႈ။ ၽၢႆႇတၢင်းၶႄႇတႄႉ ႁွင်ႉဝႃႈ လူယွၼ်ႇၼႆၶႃႈၼေႃႈ။ မီးလိၵ်ႈၶႄႇဝႆႉၶႃႈ။ ၼႂ်းဝီးၵေႃႈ တေမီးႁၢင်ႈၽြႃးၸဝ်ႈၵေႃႇမိူင်းဝႆႉၸွမ်းၶႃႈၼေႃႈ။ ယဝ်ႉၵေႃႈ လဵၼ်လုၼ်ႈၼႆႉၵေႃႈ ပဵၼ်လဵၼ်ဢၼ်တီႈႁၢင်ႈလီ သပၢႆႇသွႆးငၢမ်း မီးပႃးၼၵႃးမႃးၵွမ်ႈ ၼွပ်ႈဝႆႈ ၶူးဝႃးပေႃႈသီၼမ်းႁဝ်းၶႃႈၸွမ်းၶႃႈၼႃႇ။ ၼိူဝ်ႉငိုၼ်းလုၼ်ႈၼႆႉ ၼိူဝ်ႉၼႆႉ ႁဵတ်းဢွၵ်ႇမႃးယူႇတီႈ 150 လဵၼ်ၼႆၶႃႈၼႃႇ။ 150 လဵၼ်ၶႃႈ။ တၢင်းလင်ၵေႃႈ ပဵၼ်သဵၼ်ႈသၢႆၾူၼ်ၶႃႈၼႃႇ၊ မီးမၢႆလဵၵ်ႈ တွၵ်ႇဝႆႉၶႃႈ၊ ပဵၼ်လဵၼ်တီႈ 21 ၶႃႈၼႆႉၼႃႇ။ ဢွၵ်ႇမိူဝ်ႈပီ 68 ၶႃႈ၊ ပုၵ်ႉသဵၵ်ႇသၢင်းၸႂ်ယူႇတီႈသွင်ပွၵ်ႈၶႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်လဵၼ်ၶူးဝႃးပေႃႈသီၼမ်းႁဝ်းၶႃႈ လုၼ်ႈၼိုင်ႈ တီႈႁဵတ်းဢွၵ်ႇဢေႇ ယဝ်ႉၵေႃႈႁႃယၢပ်ႇ ယဝ်ႉၵေႃႈပဵၼ်ၼိူဝ်ႉငိုၼ်းၶႃႈၼေႃႈ။ ယဝ်ႉၵေႃႈမီးတွၵ်ႇၶူတ်ႉလိၵ်ႈၶႄႇၸွမ်းၶႃႈ။ သင်ဝႃႈပီႈၼွင်ႉၶဝ်သူၼ်ၸႂ် ၶႂ်ႈပိုင်ႈႁူမ်ႈပိုင်ႈၽွႆး ပႃႇရမီႇၶူးဝႃးပေႃႈသီၼမ်းႁဝ်းၶႃႈလႄႈသင် ဢမ်ႇၼၼ်မီးၶႂ်ႈၶၢႆ ဢမ်ႇၼၼ်ၶႂ်ႈပုၵ်ႉၸဝ်ႈၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။